မႂ်ႇသုင်ၶႃႈ ပီႈၼွင်ႉတႆးၵူႈၵေႃႉၶႃႈ မႃးႁူပ်ႉထူပ်းၺႃးၶႃႈႁဝ်း ၼၢင်းလမ်ထႅင်ႈယဝ်ႉၶႃႈၼေႃႈ။ ၸွင်ႇယူႇလီၵိၼ်ဝၢၼ်ၵၼ်ၶႃႈႁႃႉ။ ၶႃႈႁဝ်းတႄႉ ယူႇလီၵိၼ်ဝၢၼ်ယူႇၶႃႈ။ Hello guys, nice to see you again. I hope you are doing well. ဢေႃႈၶႃႈ သင်ၸိူဝ်ႉဝႃႈ ၶလိပ်ႉဢၼ်ၼႆႉ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈၼေႃႈ။ ၶႃႈႁဝ်းမုင်ႈမွင်းသေ တႃႇတေႁဵတ်းၶလိပ်ႉမႂ်ႇမႂ်ႇ ဢွၵ်ႇမႃးပၼ်တွၼ်ႈတႃႇပီႈၼွင်ႉတႆးႁဝ်းၶဝ် ၵူႈၵေႃႉယူႇၶႃႈ။ ဢေႃႈၶႃႈ ႁဝ်းၶႃႈတေမႃးႁဵၼ်းႁူႉၵႂႃႇၸွမ်းၵၼ် မိူဝ်ႈၼႆႉၼႆ တေပဵၼ်လွင်ႈတီႈဝႃႈ questions and answers ၼႆၶႃႈၼေႃႈ။ Question and answers. ဢေႃႈၶႃႈ Today we are going to learn about questions and answer. ၶေႃႈထၢမ်တွပ်ႇ ၼႆၶႃႈၼေႃႈ။ မၼ်းတေမီးသင်လၢႆလၢႆၼႆ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ၶႃႈၼႃႈ။ ဢေႃႈၶႃႈ ဢၼ်တႃႇမိူဝ်ႈၼႆႉ တီႈႁဝ်းတေႁဵၼ်းႁူႉၼႆႉ မၼ်းလမ်ႇလွင်ႈတႄႉတႄႉၶႃႈ။ ဢေႃႈ ပီႈၼွင်ႉတႆးႁဝ်းၵူႈၶႃႈၵူႈၵေႃႉ တေလႆႈႁဵၼ်းႁူႉၵၼ်ၶႃႈၼႃႈ။ ႁဝ်းၶႃႈတေလႆႈႁူႉဝႃႈ မၼ်းၵၢၼ်ၸႂ်ႉတိုဝ်းမၼ်းပဵၼ်ၸိူင်ႉႁိုဝ် မၼ်းဢၼ်လႂ်တူဝ်မႃးၸွႆႈ ဢၼ်လႂ်ပဵၼ်တူဝ်ၵႂႃႇဢွၼ်တၢင်းၼႆ ပိူၼ်ႈတေႁွင်ႉၸိူင်ႉႁိုဝ်ၶႃႈလႃႇ။ တူဝ်ၼမ်းမၼ်းၼႆၶႃႈၼေႃႈ။ ၽႃႇသႃႇထႆးၵေႃႈ တေႁွင်ႉဝႃႈ ตัวเชื่อม ၼႆၶႃႈၼေႃႈ။ ตัวช่วยที่ เพื่อที่จะให้มันเป็นประโยคแตกต่างกันไป ၼႆၶႃႈၼႃႈ။ ဢေႃႈၶႃႈ ၶႃႈၵေႃႈဢမ်ႇႁူႉ တေသပ်းလႅင်းၼႄၸိူင်ႉႁိုဝ်ၶႃႈ။ ဢေႃႈၶႃႈ ႁဝ်းၶႃႈၵႂႃႇႁဵၼ်းႁူႉတူၺ်းၸွမ်းၵၼ်ၶႃႈ ဝႃႈမၼ်းပဵၼ်ဢီႈသင်ၼႆ တိုၼ်ႇတဵၼ်ႈယဝ်ႉၶႃႈဢေႃႈ။ ဢေႃႈၶႃႈ what, what ဢီႈသင်ၼႆၶႃႈၼေႃႈ။ Which, which ဢၼ်လႂ်။ When, when မိူဝ်ႈလႂ်။ Where, where တီႈလႂ်။ Why, why ၵွပ်ႈသင်။ Who, who ၽႂ်ၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေမီးယူႇၸိူင်ႉၼႆၼႆၶႃႈၼႃႈ။ ဢၼ်တင်းမူတ်းၼႆႉ မၼ်းလမ်ႇလွင်ႈတႄႉတႄႉၶႃႈဢေႃႈ တီႈပီႈၼွင်ႉႁဝ်းၶႃႈ တေလႆႈႁဵၼ်းႁူႉၼႆ။ ၵွပ်ႈသင်ၼႆ what, what ၼႆၵေႃႈ မၼ်းၵေႃႈတေပဵၼ်ၶႂၢမ်းထၢမ် တီႈႁဝ်းတေထၢမ်ဝႃႈ What is your name? What are you doing? What is happen? What is matter? ၼႆၵေႃႈၶႃႈၼေႃႈ။ မၼ်းၵေႃႈတေမီးၶႂၢမ်းထၢမ်လၢႆလၢႆယၢင်ႇၼႃႈ တီႈမၼ်းတေပဵၼ်ၶႂၢမ်းထၢမ် တီႈႁဝ်းၶႃႈတေလႆႈတွင်ႈလႆႈႁူႉဝႃႈ မၼ်းၸႂ်ႉတိုဝ်းၸိူင်ႉႁိုဝ်ၼႆၶႃႈၼႃႈ။ Which, which ၼႆၵေႃႈ ပွင်ႇဝႃႈ ဢၼ်လႂ်ၼႆၶႃႈၼေႃႈ။ ဢၼ်လႂ်ၵေႃႈ မိူၼ်ၸိူင်ႉဝႃႈ ႁဝ်းမီးၶွင်ယူႇသွင်ဢၼ်ၼႂ်းမိုဝ်းႁဝ်းၼႆ ႁဝ်းၵေႃႈတေထၢမ်ဝႃႈ Which one? Which one? ၼႆၵေႃႈ ႁဝ်းၵေႃႈတေထၢမ်ၸိူင်ႉၼႆၶႃႈၼႃႈ။ ဢေႃႈၶႃႈ ယၢင်ႇတီႈဝႃႈ when, when ၼႆၵေႃႈ ၶိုဝ်းမိူဝ်ႈလႂ်ၼႆၶႃႈၼေႃႈ။ When do you come back? When do you come back? ၵေႃႈၶိုဝ်းမိူဝ်ႈလႂ်သူတေပွၵ်ႈမႃးလႃႇ ႁဵတ်းၼႆၵေႃႈၼႃႈ။ ၵေႃႈၼႆႉၶိုဝ်းပဵၼ်တူဝ်ယၢင်ႇၶႃႈၼႃႈ တီႈႁဝ်းၶႃႈၵႂႃႇၼႆႉၼႃႈ။ Where, where တီႈလႂ်ၼႆၵေႃႈ ပွင်ႇဝႃႈ Where do you live? Where is your hometown? ၼႆၶႃႈၼေႃႈ။ ဢေႃႈၶႃႈ တူဝ်ယၢင်ႇၶႃႈ။ ဢၼ်ၼႆႉၶိုဝ်း ဢဝ်မႃးဢိတ်းဢွၼ်ႇၼိုင်ႈၵူၺ်းၶႃႈ။ ၵူၺ်းၵႃႈ တႃႇပေႃးႁဝ်းၶႃႈႁူႉၼႂ်းတူဝ်လွင်ႈၼႆႉယဝ်ႉၼႆ မၼ်းတေမီးထႅင်ႈပဵၼ်မိုၼ်ႇ ပဵၼ်ႁဵင် ပဵၼ်မိုၼ်ႇ ပဵၼ်ၼမ်ၼႃႇၶႃႈ တႃႇတေႁဝ်းတေလႆႈမႃးၸႂ်ႉတိုဝ်းၵႂႃႇၼႆႉၼႆ ၵွပ်ႈဝႃႈဢၼ်ၼႆႉမၼ်းပဵၼ်ဢၼ်လမ်ႇလွင်ႈၼႆလႄႈ ႁဝ်းၶႃႈတေမႃးလၢတ်ႈဢွၼ်တၢင်းၵွၼ်ႇၶႃႈၼႃႈ။ Why, why ၼႆၵေႃႈၶိုဝ်း ၵွပ်ႈသင်။ Why are you late? Why are you crying? Why don't you like me? Why are you upset? ၼႆၶႃႈၼေႃႈ။ ၵွပ်ႈသင်သူမႃးထိူင်း ၵွပ်ႈသင်လႄႈသူဢမ်ႇၵျိူၵ်ႈႁဝ်း ၵွပ်ႈသင်လႄႈသူ ၸိူင်ႉႁိုဝ်ၶႃႈလႃႇ။ ၶႃႈၵေႃႈဢမ်ႇႁူႉတေသပ်းလႅင်းၸိူင်ႉႁိုဝ်ၶႃႈ။ Who ၼႆၵေႃႈၶိုဝ်း who ၽႂ်ၼႆၶႃႈၼေႃႈ။ ၽႂ်ၼႆၵေႃႈပွင်ႇဝႃႈ သူပဵၼ်ၽႂ်။ Who are you? Who is that? Who is your boyfriend? Who is your girlfriend? Who broke your heart? ၼႆၵေႃႈ မၼ်းၵေႃႈတေမီးမႃးၸိူင်ႉၼႆၶႃႈၼႃႈ။ ယုၵ်ႉတူဝ်ယၢင်ႇၶႃႈၼႃႈ။ ဢေႃႈၶႃႈ မႃးလၢတ်ႈၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ What, what ဢီႈသင်ၼႆၶႃႈ။ Which, which ဢၼ်လႂ်ၼႆၶႃႈၼေႃႈ။ When, when မိူဝ်ႈလႂ်ၼႆၶႃႈ။ Where, where တီႈလႂ်ၼႆၶႃႈၼေႃႈ။ Why, why ၵွပ်ႈသင်။ Who, who ၽႂ်ၼႆၶႃႈၼေႃႈ။ ဢေႃႈၶႃႈ ၸွင်ႇလၢတ်ႈလႆႈၶႃႈႁႃႉ ငၢႆႈငၢႆႈ ဢမ်ႇၵႆၶႃႈလူး။ ပေႃးဝႃႈပီႈၼွင်ႉၶဝ်ႁဵတ်းလႆႈၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေမႃးတူၺ်းထႅင်ႈ ဢၼ်တႃႇတေၸႂ်ႉတိုဝ်းမၼ်းၸိူင်ႉႁိုဝ်ၼႆ မီးၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈၵႂႃႇတူၺ်းၵၼ်ၶႃႈၼေႃႈ။ What time is it? What time is it? လၢႆမူင်းၶႃႈ ၼႆၶႃႈၼႃႈ။ ၼႆႉၵေႃႈပဵၼ်ၶႃႈႁဵတ်းတူဝ်ယၢင်ႇမႃးပၼ်ၶႃႈၼေႃႈ။ Which one do you like the most? Which one do you like the most ၼႆၵေႃႈ ဢၼ်လႂ်တီႈသူၵျိူၵ်ႈလိူဝ်သေပိူၼ်ႈၼႆၶႃႈၼေႃႈ။ When can I see you? When can I see you? မိူဝ်ႈလႂ်ႁဝ်းတေလႆႈႁၼ်သူလႃႇၼႆၶႃႈၼႃႇ။ ဢေႃႈၶႃႈ မၼ်းၵေႃႈတေမီးၸိူင်ႉၼႆၶႃႈ။ ၵေႃႈႁဝ်းၶႃႈၵေႃႈ ၽယႃးယၢမ်းတီႈတေႁဵတ်းမႃးဢၼ်ငၢႆႈငၢႆႈ။ What time is it? ၵေႃႈၶိုဝ်းၶၢဝ်းယၢမ်းလၢႆမူင်းၼႆၶႃႈၼေႃႈ။ ယဝ်ႉၵေႃႈ Which one do you like the most? ၵေႃႈၶိုဝ်းဢၼ်လႂ်တီႈသူၵျိူၵ်ႈသေပိူၼ်ႈၼႆၶႃႈၼေႃႈ။ When can I see you? When can I see you? ၼႆၵေႃႈၶိုဝ်း မိူဝ်ႈလႂ်ႁဝ်းတေလႆႈႁၼ်သူလႃႇၼႆၶႃႈၼႃႇ။ ဢေႃႈၶႃႈ မႃးတူၺ်းထႅင်ႈၶႃႈ မီးၸိူင်ႉႁိုဝ်ၽွင်ႈ။ ဢေႃႈၶႃႈ Where is the bus station? Where is the bus station? ၼႆၶႃႈၼေႃႈ။ သထႃၼီးရူတ်ႉယူႇတီႈလႂ်ၶႃႈ ၼႆၶႃႈၼေႃႈ။ Why are you late? Why are you late? ၵွပ်ႈသင်လႄႈသူမႃးသၢႆလႃႇ ၼႆၼႃႇ။ ၵွပ်ႈသင်လႄႈသူမႃးတူၵ်းလိုၼ်းၶၢဝ်းယၢမ်းလႃႇ ၼႆၶႃႈၼေႃႈ။ ပေႃးၵႂၢမ်းတႆးႁဝ်းၵေႃႈ ဢေႃႈၶႃႈ Who did you come with? Who did you come with? ၵေႃႈၶိုဝ်း သူမႃးၸွမ်းၽႂ်ၼႆၶႃႈၼေႃႈ။ Who did you come with ၼႆ။ ဢေႃႈၶႃႈ မၼ်းၵေႃႈ ပေႃးဝႃႈပီႈၼွင်ႉႁဝ်းၶဝ်ၶတ်းၸႂ်ၼႆၵေႃႈ မၼ်းၵေႃႈဢမ်ႇမီးဢၼ်လႂ်တီႈမၼ်းယၢပ်ႇၼႃႇပူၼ်ႉတီႈမၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈၽိုၵ်းၵူႈဝၼ်းၶႃႈၼႃႇ။ ၽိုၵ်းတႅမ်ႈ ၽိုၵ်းဢၢၼ်ႇ လႄႈၵေႃႈ ၽိုၵ်းတႅမ်ႈ ၽိုၵ်းဢွၵ်ႇသဵင် လႄႈၵေႃႈ ၽိုၵ်းလၢတ်ႈၶႃႈၼေႃႈ။ ၵေႃႈ ၵူႈဝၼ်းၼႆႉ ၼိုင်ႈဝၼ်းၼႆႉ ၼင်ႇႁိုဝ်ႁဝ်းတေလႆႈၸဵဝ်းတွင်းလႆႈၼႆၵေႃႈ ပေႃးႁဝ်းတႅမ်ႈယဝ်ႉၼႆၵေႃႈ ႁဝ်းၵေႃႈ လူပ်ႉပႅတ်ႈႁေ လႄႈၵေႃႈ မႄးတႅမ်ႈမႂ်ႇ၊ တႅမ်ႈယဝ်ႉၵေႃႈ လူပ်ႉပႅတ်ႈ မႄးတႅမ်ႈမႂ်ႇၼႆ ပေႃးဝႃႈႁဝ်းတွင်းလႆႈၼႆၵေႃႈ ႁဝ်းၵေႃႈၵႂႃႇထႅင်ႈတႃႇတၢင်းၼႃႈၼႆၶႃႈၼႃႇ။ ဢၼ်ၼႆႉတႄႉ ပဵၼ်တီႈၶႃႈၽိုၵ်းမႃးၶႃႈ။ ဢေႃႈၶႃႈ မႃးလၢတ်ႈၼႄ တင်းတီႈၶႃႈလႆႈႁဵၼ်းႁူႉလူၺ်ႈတူဝ်ၵဝ်ႇမႃးၼႆၵေႃႈ သင်ၸိူဝ်ႉဝႃႈမၼ်းမီးၽွၼ်းလီၼႆၵေႃႈ ဢဝ်ၵႂႃႇၸႂ်ႉတိုဝ်းလႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ပရယူၵ်ႇတီႈၶႃႈႁဝ်းလိူၵ်ႈမႃးမိူဝ်ႈၼႆႉၼႆ မၼ်းပဵၼ်ဢၼ်တီႈလမ်ႇလွင်ႈတႄႉတႄႉဝႃႈဝႃႈ ၼႂ်းၸၢတ်ႈပၢၼ်ၶွင်ႁဝ်းၵူႈဝၼ်း တီႈႁဝ်းတေလႆႈၸႂ်ႉတိုဝ်းၼႆလႄႈ ၶႃႈႁဝ်းဢမ်ႇႁဵတ်းဢွၵ်ႇမႃးၼမ်ၶႃႈ။ ၵွပ်ႈပိူဝ်ႈဝႃႈ ၵူဝ်ပီႈၼွင်ႉႁဝ်းၶဝ်တွင်းဢမ်ႇလႆႈၼႆ သင်ၸိူဝ်ႉဝႃႈမၼ်းမီးၽွၼ်းလီၼႆၵေႃႈ ပီႈၼွင်ႉႁဝ်းၶဝ်တေလႆႈဢဝ်ၵႂႃႇၸႂ်ႉတိုဝ်းၼႂ်းၸၢတ်ႈပၢၼ်ၵူႈဝၼ်းလႆႈယူႇၶႃႈ။ ၶႃႈႁဝ်းဢမ်ႇဝႃႈသင်ၶႃႈ။ ယဝ်ႉၵေႃႈ ယႃႇပေလိုမ်း ပၼ်ဢဵၼ်ပၼ်ႁႅင်းၶႃႈႁဝ်းသေ ၶတ်းၸႂ်ႁဵၼ်းႁူႉၵႂႃႇၸွမ်းၶႃႈႁဝ်း တႃႇၶလိပ်ႉတၢင်းၼႃႈၶႃႈၼေႃႈ။ ၶႃႈႁဝ်းမုင်ႈမွင်းယႂ်ႇယႂ်ႇၼမ်ၼမ် တွၼ်ႈတႃႇတေလႆႈႁူပ်ႉထူပ်းၺႃးပီႈၼွင်ႉႁဝ်းၶဝ်ထႅင်ႈယူႇၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈၵေႃႈတေယွၼ်းလိုဝ်ႈၵႂႃႇၵွၼ်ႇၶႃႈ ၼႆၵွၼ်ႇၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်မႂ်ႇထႅင်ႈ ၼႂ်းၶလိပ်ႉတၢင်းၼႃႈၶႃႈၼႃႇ။ ၶႃႈႁဝ်းမုင်ႈမွင်းတေလႆႈႁူပ်ႉထူပ်းပီႈၼွင်ႉတႆးႁဝ်းၵူႈၵေႃႉယူႇၶႃႈ။ မႂ်ႇသုင်ၶႃႈ။ Thank you guys for watching. I will see you again soon. Bye bye.